ၸဝ်ႈၶႃႈ ပေႃးၵေႃးသၼ်ဢဝ်ၶဝ်ႈပၼ်ၵႂႃႇ မၼ်းသမ်ႉတေဢဝ်သင်မႃးလဵင်ႉၼႃႈႁိူၼ်းတႃယေးၶႃႈလႃႇ။ ပေႃးမၼ်းဢဝ်ၼႃးပၼ်ၵေႃးလီၵႂႃႇယဝ်ႉ မၼ်းသမ်ႉတေဢဝ်ၼႃးတီႈလႂ်မႃးၽုၵ်ႇသွမ်ႈၵိၼ်ယဝ်ႉၶႃႈလႃႇ။ မၼ်းသမ်ႉတေၵႂႃႇဢဝ်ၶဝ်ႈတီႈလႂ်မႃးတႅၼ်းၶိုၼ်းယဝ်ႉၶႃႈလႃႇ။ ၵေႃးလီဢမ်ႇၸႂ်ႈၵူၼ်းၽၢၼ်ၶဝ်ႈ ၵွပ်ႈၼႆၵေႃးသၼ် ထုၵ်ႇလီမီးၶၢဝ်းယၢမ်းတႅၼ်းၼီႈၼမ်သေၼႆႉ။ သမ်ႉလၵ်ႉၸႂ်တႄႉၼၼ်ႉ။ ၵဝ်ၸဝ်ႈႁၼ်လီၸွမ်းၶေႃႈတႅပ်းတတ်းတေႇဝတၢတ်ႈ။ ပေႃးၵူၼ်းၵႃႉဢမ်ႇႁဵတ်းၸွမ်းၼင်ႇဢၼ်လၢတ်ႈဝႆႉလႆႈ ၵၢၼ်ၵႃႉၼႂ်းမိူင်းၵေႃႈတေၵိုတ်းပႅတ်ႈမူတ်း။ ၵွပ်ႈၼၼ် ၵေႃးသၼ်တေလႆႈဢဝ်ငိုၼ်းဢမ်ႇၼၼ်သေလွင်ႈလွင်ႈ ပၼ်ၵႂႃႇတီႈၵေႃးလီၼၼ်ႉၼႃႇ။ ဢီးလူသေၵမ်းၶႃႈၸဝ်ႈ။ ၶႃႈဢဝ်ငိုၼ်းၶႃႈပၼ်ၵေႃးလီၵႂႃႇမူတ်းယဝ်ႉ။ ၶႃႈသမ်ႉတေဢဝ်ငိုၼ်းၵႃႈလႂ်ၵႂႃႇပၼ်မၼ်းထႅင်ႈၶႃႈလႃႇ။ မၼ်းမႃးတွၼ်ႈပၼ်ငိုၼ်းၶႃႈသေပွၵ်ႈၼၼ်ႉ။ ၸဝ်ႈၶႃႈ ၵေႃးလီပႅတ်ႉလႅၼ်ၵူၺ်းၶႃႈဢေႃႈၼၼ်ႉ။ ၶႃႈတေပႅတ်ႉႁႅင်းႁႃၶႃႈလႃႇၼႆႉ။ ၸဝ်ႈၶႃႈ ပေႃးၶႂၢင်ႉပၼ်ၼႆ ၶႃႈတေၸွပ်ႇႁႃလွင်ႈတႄႉမၼ်းၵူၺ်းၶႃႈ။ လႆႈဢိူဝ်ႈ ပေႃးၼၼ်ၵေႃႈ ႁဝ်းမႃးတူၺ်းလွင်ႈတႄႉမၼ်းလူး။ ဢဝ်ငိုၼ်းမႃးတူၺ်းလႄႈ ၵေႃးလီ။ ၵူၺ်းၵႃႈ ၸဝ်ႈၸၢႆး ငိုၼ်းၸိူဝ်းၼႆႉ ပဵၼ်ႁင်းၶႃႈၼႆ။ ငိုၼ်းၸိူဝ်းၼႆႉ ပဵၼ်ငိုၼ်းၵေႃးသၼ်။ ၸဝ်ႈႁဵတ်းႁိုဝ်ႁူႉလႆႈဝႃႈ မၼ်းပဵၼ်ငိုၼ်းၵေႃးသၼ်လႃႇ။ ၵွပ်ႈပိူဝ်ႈမိူဝ်ႈၵေႃးသၼ်ဢဝ်ငိုၼ်းၼႆႉပၼ် မိုဝ်းမၼ်းၼုၵ်းၼမ်ႉမၼ်းယူႇ။ ၵွပ်ႈၼၼ် ငိုၼ်းၸင်ႇမီးၼမ်ႉမၼ်းၸပ်းဝႆႉၶႃႈဢေႃႈ။ ဢိူဝ်ႈၼေႃႈ ၵေႃႉလႂ်ၵေႃႉၼႆႉ ၶႂၢင်းပၼ်ၶႃႈသေၵမ်းၶႃႈၸဝ်ႈ၊ ၶႂၢင်းပၼ်ၶႃႈသေၵမ်းၶႃႈ။ မၼ်းပဵၼ်ငိုၼ်းၵေႃးသၼ်တႄႉၶႃႈဢေႃႈၸဝ်ႈ၊ မၼ်းပဵၼ်ငိုၼ်းၵေႃးသၼ်တႄႉတႄႉၶႃႈၸဝ်ႈ။ ပေႃးၼၼ် ပွင်ႇဝႃႈ ၵေႃးသၼ် ဢဝ်ငိုၼ်းပၼ်ၵေႃးလီၵႂႃႇယဝ်ႉ။ ပွင်ႇဝႃႈ ၵေႃးသၼ် ဢမ်ႇၸႂ်ႈၵူၼ်းပႅတ်ႉလႅၼ်၊ ၵေႃးသၼ် တေလႆႈၶၢဝ်းယၢမ်းတႅၼ်းၼီႈ ၼမ်လိူဝ်သေၼႆႉ။ တႃႇၵေႃးလီ တေလႆႈၺႃးၶွၼ်ႉ 10 ၵမ်း တၢမ်ႇဢၼ်မၼ်းႁတ်းပႅတ်ႉလႅၼ် တေႃႇၼႃႈၵဝ်ၸဝ်ႈ။ ယဝ်ႉ ႁႅမ်ဢဝ်ၸိူင်ႉၼႆၼႃႇ မၼ်းၸႂ်ႈလၢႆးပႅတ်ႉလႅၼ် တေႃႇၼႃႈၶုၼ်ႁေႃၶမ်းၼႆႉ ႁႅမ်ဢဝ် ၶႃႈႁၼ်ငိုၼ်း 10 မဵတ်ႉသေ ႁဵတ်းႁႂ်ႈၶႃႈတႃမွတ်ႇၶႃႈ။ ၸဝ်ႈ ပေႃးဝႃႈၶႃႈပႅတ်ႉလႅၼ်ထႅင်ႈ ပေႃးၼႆၸိုင် ၶႃႈပၼ်ၶေႃႈမၼ်ႈၵႅၼ်ႇၶၢတ်ႈဢႅဝ်ႇၶဝ်ႈလႄႈၼႃးၶႃႈ ပၼ်ၸဝ်ႈႁဝ်းၶႃႈဢေႃႈ။ ၸဝ်ႈၶႃႈ ၸဝ်ႈႁဝ်းၶႂၢင်းပၼ်ၵေႃးလီသေၵမ်းၶႃႈ။ တႄႇၼႆႉၵႂႃႇ မၼ်းတေဢမ်ႇႁတ်းပႅတ်ႉလႅၼ်ထႅင်ႈယဝ်ႉၶႃႈ။ ၵေႃးလီ ၵဝ်တေၶႂၢင်းပၼ်မႂ်း။ ၵူၺ်းၵႃႈ တေလႆႈမီးၵူၼ်းၼႂ်းလုမ်းၼႆႉသေၵေႃႉၵေႃႉ ၵမ်ႉထႅမ်ဢဝ်မႂ်း ၵဝ်ၸင်ႇတေၶႂၢင်းပၼ်လႆႈ။ လႆႈၶႃႈၸဝ်ႈ။ ဢေႃႈ ႁဝ်းႁတ်းၵမ်ႉထႅမ်ႁေ ႁတ်းၵမ်ႉထႅမ် ႁတ်းၵမ်ႉထႅမ်။ ၸဝ်ႈႁဝ်းၵေႃႈ ႁတ်းၵမ်ႉထႅမ်ႁေ။ မီးၽႂ်ႁတ်းၵမ်ႉထႅမ်မႂ်းလႃႇ ၸိူင်ႉၼၼ်ၼႃႇ။ တူၺ်းလႄႈ ၵေႃးလီ ဢမ်ႇမီးၽႂ်တီႈၼႆႈ တေၵမ်ႉထႅမ်မႂ်းသေၵေႃႉ။ ၵွပ်ႈပိူဝ်ႈၸိူင်ႉၼၼ် မႂ်းတေလႆႈၺႃးတၢမ်ႇမိူဝ်ႈၼႆႉ။ ၸဝ်ႈၶႃႈ ပေႃးၼၼ် ၶႃႈတေယွၼ်းၵမ်ႉထႅမ်ဢဝ်ၵေႃးလီၵူၺ်းၶႃႈ။ တႄႇဢဝ်ၼႆႉၵႂႃႇ မၼ်းတေဢမ်ႇလၢတ်ႈၵႂၢမ်းပႅတ်ႉၵႂၢမ်းလႅၼ်ထႅင်ႈယဝ်ႉ။ သီႇထၢတ်ႈ ၸွင်ႇမႂ်းႁူႉႁိုဝ် ဢၼ်မႂ်းလၢတ်ႈၼၼ်ႉ မၼ်းပွင်ႇသင်။ ပေႃးၵေႃးလီပႅတ်ႉလႅၼ်ထႅင်ႈ ၸဝ်ႈတေလႆႈၺႃးတၢမ်ႇတႅၼ်းတၢင်မၼ်းဢိူဝ်ႈၼၼ်ႉ။ ၸႂ်ႈယဝ်ႉၶႃႈ ၸဝ်ႈပီႈ။ ၵူၺ်းၵႃႈ ၵေႃးလီတႄႉ တေဢမ်ႇၺႃးတၢမ်ႇ ၸွင်ႇၸႂ်ႈၶႃႈႁိုဝ်။ ႁႂ်ႈၸဝ်ႈၸၢႆးသီႇထၢတ်ႈ ၶိုၼ်ႈယႂ်ႇႁိူဝ်ႈႁိူင်း။ ႁႂ်ႈၸဝ်ႈၸၢႆးၶိုၼ်ႈယႂ်ႇႁိူဝ်ႈႁိူင်း။ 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 ဢမ်ႇဝႃႈၸဝ်ႈႁဝ်းတေႁဵတ်းၸိူင်ႉႁိုဝ်ၵေႃႈယဝ်ႉ ၵူၺ်းၵႃႈ လုၵ်ႈၸၢႆးၸဝ်ႈၼႆႉ တေၵေႃႉယႂ်ႇၶိုၼ်ႈမႃးပဵၼ်မူႇလီႇ။